မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ၶႃႈၼၢင်းသႅင်ၵေႃႇ တေဢဝ်လိၵ်ႈဢၼ်ၶႃႈၼၢင်းသႅင်ၵေႃႇ ၵဵပ်းႁွမ်တွမ်တႅမ်ႈဝႆႉ မီးႁူဝ်ၶေႃႈၸိုဝ်ႈဝႃႈ ၽႅၼ်ႇလိၼ်မိူင်းႁူမ်ႈမူႇၸိုင်ႈတႆး မီး 12 ၸႄႈတွၼ်ႈ 55 ၸႄႈဝဵင်း ၵိင်ႇၸႄႈဝဵင်းမီး 20 ၵိင်ႇ ၼႆၼၼ်ႉ မႃးတေႃႇတႆႇၶႆႈၼႄပၼ်ၶႃႈဢေႃႈ။ 12 ၸႄႈတွၼ်ႈ။ ၼိုင်ႈ ၸႄႈတွၼ်ႈတူၼ်ႈတီး၊ သွင် ၸႄႈတွၼ်ႈၵၢတ်ႇလေႃႉ၊ သၢမ် ၸႄႈတွၼ်ႈလွႆလႅမ်၊ သီႇ ၸႄႈတွၼ်ႈလၢင်းၶိူဝ်း၊ ႁႃႈ ၸႄႈတွၼ်ႈၵျွၵ်ႉမႄး၊ ႁူၵ်း ၸႄႈတွၼ်ႈလႃႈသဵဝ်ႈ၊ ၸဵတ်း ၸႄႈတွၼ်ႈမူႇၸေႊ၊ ပႅတ်ႇ ၸႄႈတွၼ်ႈလဝ်ႉၵႆႇ၊ ၵဝ်ႈ ၸႄႈတွၼ်ႈႁူဝ်ပၢင်ႇ၊ 10 ၸႄႈတွၼ်ႈၵဵင်းတုင်၊ 11 ၸႄႈတွၼ်ႈတႃႈၶီႈလဵၵ်း၊ 12 ၸႄႈတွၼ်ႈမိူင်းသၢၵ်ႇၶႃႈ။ ဝဵင်း 55 ၸႄႈဝဵင်း။ ၼိုင်ႈ ၸႄႈဝဵင်းတူၼ်ႈတီး၊ သွင် ၸႄႈဝဵင်းယွင်ႁူၺ်ႈ၊ သၢမ် ၸႄႈဝဵင်းႁူဝ်ပူင်း၊ သီႇ ၸႄႈဝဵင်းသီႇသႅင်ႇ၊ ႁႃႈ ၸႄႈဝဵင်းလွၵ်ႉၸွၵ်ႇ၊ ႁူၵ်း ၸႄႈဝဵင်းၵၢတ်ႇလေႃႉ၊ ၸဵတ်း ၸႄႈဝဵင်းပၢင်လွင်း၊ ပႅတ်ႇ ၸႄႈဝဵင်းၽၢႆၶုၼ်၊ ၵဝ်ႈ ၸႄႈဝဵင်းပင်းတရႃႉ၊ 10 ၸႄႈဝဵင်းယႂႃႇငၢၼ်ႇ၊ 11 ၸႄႈဝဵင်းလွႆလႅမ်၊ 12 ၸႄႈဝဵင်းၼမ်ႉၸၢင်၊ 13 ၸႄႈဝဵင်းၵုၼ်ႁဵင်၊ 14 ၸႄႈဝဵင်းလၢႆးၶႃႈ၊ 15 ၸႄႈဝဵင်းမိူင်းၵိုင်၊ 16 ၸႄႈဝဵင်းၵေးသီး၊ 17 ၸႄႈဝဵင်းမိူင်းသူႈ၊ 18 ၸႄႈဝဵင်းလၢင်းၶိူဝ်း၊ 19 ၸႄႈဝဵင်းမိူင်းၼၢႆး၊ 20 ၸႄႈဝဵင်းမိူင်းပၼ်ႇ၊ 21 ၸႄႈဝဵင်းမွၵ်ႇမႆႇ၊ 22 ၸႄႈဝဵင်းလႃႈသဵဝ်ႈ၊ 23 ၸႄႈဝဵင်းမိူင်းယႆ၊ 24 ၸႄႈဝဵင်းတၢင်ႉယၢၼ်း၊ 25 ၸႄႈဝဵင်းၼမ်ႉတူႈ၊ 26 ၸႄႈဝဵင်းသႅၼ်ဝီ၊ 27 ၸႄႈဝဵင်းၵျွၵ်ႉမႄး၊ 28 ၸႄႈဝဵင်းၼွင်ၶဵဝ်၊ 29 ၸႄႈဝဵင်းသီႇပေႃႉ၊ 30 ၸႄႈဝဵင်းမိူင်းမိတ်ႈ၊ 31 ၸႄႈဝဵင်းၼမ်ႉသၼ်ႇ၊ 32 ၸႄႈဝဵင်းမူႇၸေႊ၊ 33 ၸႄႈဝဵင်းၼမ်ႉၶမ်း၊ 34 ၸႄႈဝဵင်းမၢၼ်ႈတူင်ႈ ဝၢၼ်ႈတူင်ႈ၊ 35 ၸႄႈဝဵင်းဝၢၼ်ႈပဵင်း၊ 36 ၸႄႈဝဵင်းၵူတ်ႉၶၢႆ၊ 37 ၸႄႈဝဵင်းလဝ်ႉၵၢႆး လဝ်ႉၵႆႇ၊ 38 ၸႄႈဝဵင်းၵုၼ်လူင်၊ 39 ၸႄႈဝဵင်းၵုင်းၵႅင်း၊ 40 ၸႄႈဝဵင်းႁူဝ်ပၢင်ႇ၊ 41 ၸႄႈဝဵင်းပၢင်ဝၢႆ၊ 42 ၸႄႈဝဵင်းၼႃးၽၢင်၊ 43 ၸႄႈဝဵင်းပၢင်သၢင်း၊ 44 ၸႄႈဝဵင်းမၢၵ်ႇမၼ်ႉ၊ 45 ၸႄႈဝဵင်းမိူင်းမေႃႇ၊ 46 ၸႄႈဝဵင်းၵဵင်းတုင်၊ 47 ၸႄႈဝဵင်းမိူင်းပဵင်း၊ 48 ၸႄႈဝဵင်းမိူင်းယၢင်း၊ 49 ၸႄႈဝဵင်းမိူင်းလႃး၊ 50 ၸႄႈဝဵင်းမိူင်းၶၢၵ်ႇ၊ 51 ၸႄႈဝဵင်းတႃႈၶီႈလဵၵ်း၊ 52 ၸႄႈဝဵင်းမိူင်းၽႅၵ်ႈ၊ 53 ၸႄႈဝဵင်းမိူင်းယွင်း၊ 54 ၸႄႈဝဵင်းမိူင်းသၢတ်ႇ၊ 55 ၸႄႈဝဵင်းမိူင်းတူၼ်ၶႃႈ။ ၵိင်ႇၸႄႈၵႅင်း 20 ဝဵင်း။ ၼိုင်ႈ ဝဵင်းဢုမ်ပဝ်း၊ သွင် ဝဵင်းပထူး၊ သၢမ် ဝဵင်းသူၺ်ႇၺွင်ႇ၊ သီႇ ဝဵင်းၵျွၵ်ႉတလူင်း၊ ႁႃႈ ဝဵင်းမိူင်းပဵင်း ႁူဝ်ပူင်း၊ ႁူၵ်း ဝဵင်းမိူင်းပွၼ်၊ ၸဵတ်း ဝဵင်းပၢင်လူင်၊ ပႅတ်ႇ ဝဵင်းၶူဝ်လမ်၊ ၵဝ်ႈ ဝဵင်းၵႃလိ၊ 10 ဝဵင်းၵဵင်းတွင်း၊ 11 ဝဵင်းႁူဝ်မိူင်း၊ 12 ဝဵင်းမိူင်းၼွင်၊ 13 ဝဵင်းမိူင်းၸၢင်၊ 14 ဝဵင်းၼမ်ႉလၼ်ႈ၊ 15 ဝဵင်းမိူင်းငေႃႉ၊ 16 ဝဵင်းပၢင်သၢႆး၊ 17 ဝဵင်းသျိင်းသူၺ်ႇႁေႃႇ၊ 18 ဝဵင်းတူင်ႈတႃႈ၊ 19 ဝဵင်းမိူင်းပူး၊ 20 ဝဵင်းမိူင်းထႃး၊ မိူင်းၵုတ်ႈ လႄႈ ပၢင်ႇဢူး ၸိူဝ်းၼႆႉၶႃႈ။ ဝဵင်းၸိူဝ်းဢၼ်ၶႃႈၼၢင်းသႅင်ၵေႃႇ တေႃႇတႆႇၶႆႈၼႄမႃးၼႆႉ ယူႇၼႂ်းၽႅၼ်ႇလိၼ်မိူင်းႁူမ်ႈမူႇၸိုင်ႈတႆး 12 ၸႄႈတွၼ်ႈ 55 ၸႄႈဝဵင်း ၵိင်ႇၸႄႈဝဵင်း 20 ၵိင်ႇၶႃႈယဝ်ႉ။ မႂ်ႇသုင်ၶႃႈ။